ပီၼႆႉၵေႃႈ ႁဵတ်းႁိုဝ်ၵေႃႈ ဝႃႈပီၼႃႈမႃး မႄႈသူတိုၼ်းဝႃႈၼႆ ႁႂ်ႈမၼ်းၵႂႃႇပီၼႃႈမိူင်းထႆး ၶဝ်ၵေႃႈၸၢင်ႈ ပီထႆး ပႆႇမႃးလႄႈၶႃႈ ၵေႃႈလႄႈ ၵေႃႈၵူၼ်းပီႈၼွင်ႉၼႆႉၵၼ်ၼႃႇ။ မႃး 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 ၸၢင်ႈဢဝ် မႄႈသူလႄႈ မႃး မႃး မႄႈသူမႃး။ ၵေႃႈယွၼ်ႉဝႃႈ ပေႃးဝႃႈၽႅဝ်ၵႂႃႇတီႈၽႃၶုၵ်းၽၢၼ်းသေ ထူပ်းၵၼ်တင်းဢူၺ်းၵေႃႉၶဝ်ၼႆ ၸင်ႇမီးႁႅင်းၸႂ်မႃးယူႇၵႂႃႇ။ ၶႅၼ်းႁႅင်းၵႂႃႇဢိူဝ်ႈ။ ၵၢၼ်သႄႉၵၢၼ်ၸွမ်းၼႆႉ ဢမ်ႇၸႂ်ႈၵူၼ်းယႂ်ႇ ၵမ်ႈၽွင်ႈ လုၵ်ႈမႄႈတႆးႁဝ်း ၵမ်ႈၽွင်ႈ ၶိင်းၶိင်းတႆးလႄႈ မေႃလီတႆးလႄႈ ၵူၼ်းယႂ်ႇဢိူဝ်ႈ ယႃႇပေလဵၵ်ႉသင်ၼႃႇ။ ၸႂ်ႈ ပေႃးႁဝ်းဢမ်ႇႁူႉ လွင်ႈသႄႉလွင်ႈမီး ႁဝ်းတေႁဵတ်းၸိူင်ႉႁိုဝ်ထႅဝ်လႆႈ ယင်းမၢႆႁဝ်းယဝ်ႉ ၼၢင်းၼႃႇ။ ၸဝ်ႈမီးလီၸွင်ႇၵူဝ်ၼႆလႄႈ ၼင်ႇၵႃႈဢၼ်ႁဝ်းၶတ်းၸႂ်လႄႈၼၼ်ႉ ႁဝ်းလူဝ်ႇဢွၼ်ၵၼ်ၶတ်းၸႂ်ၵႂႃႇဢိူဝ်ႈ။ ယႃႇပေဝူၼ်ႉၽိတ်းသင်ဝႆႉၵေႃႈ ၶဝ်မႃးလႄႈ မႃးလႄႈ ႁဝ်းလူဝ်ႇဢွၼ်ၵၼ်ၶတ်းၸႂ် ၵႂႃႇတၢင်းၼႃႈႁဝ်း။ ၸႂ်ႈ ၸႂ်ႈ ပေႃးဝူၼ်ႉႁၼ်ထိုင်လုၵ်ႈမႄႈတႆး ၸိူဝ်းဢၼ်ပႆႇမေႃလိၵ်ႈတႆး ၸိူဝ်းဢၼ်ပႆႇမေႃၵႂၢမ်းတႆး ၸိူဝ်းၼၼ်ႉၼႆႉ ၵၢၼ်ဢၼ်ႁဝ်းမေႃသွၼ်ႁဵတ်း ႁဝ်းႁဵတ်းမႃးၼမ်တၢၼ်ႇႁိုဝ်ၵေႃႈ ပိူၼ်ႈႁႂ်ႈႁၼ်လီလႃႈ။ ၵူၺ်းၵႃႈ ႁဝ်းလူဝ်ႇတေႃႇသူႈ လွင်ႈတၢင်းၼင်ႇဢၼ်ပိူၼ်ႈၶဵင်ႇတႃႉမႃးၼၼ်ႉ သင်ႁဝ်းတေႃႇသူႈလႆႈၼႆ ႁဝ်းထိုင်ယၢမ်းပၢႆႁဝ်း ႁဵတ်းၵၢၼ်ပိူၼ်ႈၽွင်ႈ ႁဵတ်းၵၢၼ်ႁဝ်းၽွင်ႈၼၼ်ႉၼႃႇ ႁဵတ်းၵၢၼ်တႆးၼမ်ၼမ်ၵႂႃႇ။ ၸႂ်ႈယဝ်ႉ ၸႂ်ႈ ၸႂ်ႈဝႃႈ မႄႈသွၼ်ၼၼ်ႉသေ ၼင်ႇႁိုဝ် ႁဝ်းပေႃးတေထိုင်ယိူင်းမၢႆ မိူဝ်ႈလိၵ်ႈႁူမ်ႈတူဝ်ၵေႃႈ မၼ်းၵေႃႈၼႃႇ မႃးၶႃႈ မႃးၶႃႈ မႄႈသွၼ်ၼၼ်ႉသေ။ ၸူမ်းၸိူမ်းၵႃႈသီႇၼႃႇၼႃႇၶႃႈ။ ဢေႃႈၶႃႈ ယိၼ်းၸူမ်းၵႂႃႇ။